မႂ်ႇသုင်ပီႈၼွင်ႉ ၸိူဝ်းထွမ်ႇငိၼ်းၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 1၊ 4 လိူၼ် ပီ 2025 ၸုမ်းၸွႆႈထႅမ်ၵူၼ်းၼႂ်းတိူင်းၸႄႈၵႅင်း ၶွင်ႇသီႇသိုၵ်းမၢၼ်ႈၶဝ် ႁႄႉႁၢမ်ႈဝႆႉ ပေႃးၵၢင်ၶိုၼ်း 10 မူင်းပၢႆ တေဢမ်ႇလႆႈႁဵတ်းသင်ယဝ်ႉဝႃႈၼႆ။ ဢိင်သၼ်ႇၼႂ်းတိူင်းၸႄႈၵႅင်း ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈတူၺ်းတၢႆတင်းၼမ်သေ ယၢမ်းလဵဝ်ၼႆႉ သမ်ႉပဵၼ်ၶၢဝ်းယၢမ်း ထုၵ်ႇလီၸွႆႈၵူၼ်းမိူင်း ဢၼ်ထူပ်းၽေးၸိူဝ်းၼၼ်ႉလႄႈ ၶွင်ႇသီႇသိုၵ်းမၢၼ်ႈၶဝ် သမ်ႉႁႄႉႁၢမ်ႈဝႆႉ ပေႃးၵၢင်ၶိုၼ်း 10 မူင်းပၢႆ တေဢမ်ႇလႆႈႁဵတ်းသင် ၵၢၼ်ငၢၼ်းၸိူဝ်းဢၼ်ၸွႆႈထႅမ်ၼၼ်ႉယဝ်ႉ တေလႆႈၵိုတ်းလိုဝ်ႈ သင်ဝႃႈဢမ်ႇၵိုတ်းလိုဝ်ႈ ပေႃးဝႃႈၼႆၸိုင် တေၺွပ်းဢဝ်ႁဵတ်းသိုၵ်း။ တေႃႈၼင်ႇ တူဝ်တၢႆၵူၼ်းထူပ်းၽေး ဢိင်သၼ်ႇၸိူဝ်းၼၼ်ႉ ပေႃးထိုင်ၵၢင်ၶိုၼ်း 10 မူင်းပၢႆ ၶွင်ႇသီႇသိုၵ်းမၢၼ်ႈၶဝ် ႁႄႉႁၢမ်ႈဝႆႉ တေဢမ်ႇလႆႈၽဝ်ထႅင်ႈလူးၵွၼ်ႇဝႃႈၼႆ။ ၸုမ်းၸွႆႈထႅမ်ၵူၼ်းထူပ်းၽေး ဢၼ်ၵႂႃႇၸွႆႈတီႈတိူင်းၸႄႈၵႅင်းၼၼ်ႉ တီႈၸႄႈၵႅင်းၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ထတ်းသၢင်တႄႉတႄႉဝႃႈဝႃႈ ပေႃးထိုင်ၵၢင်ၶိုၼ်းမႃး ၸွမ်းၼင်ႇပိူင်သိုၵ်းလႄႈၵၢၼ်သိုၵ်းၸိူဝ်းၼၼ်ႉ တွၼ်ႈတႃႇတေႁူမ်ႇလူမ်ႈၼႂ်းပိုၼ်ႉတီႈၸိူဝ်းၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ႁႄႉႁၢမ်ႈဝႆႉမူတ်း ဢမ်ႇပၼ်ႁဵတ်းသင်သင်ယဝ်ႉဝႃႈၼႆ။ ၶၢပ်ႈတူဝ်ၵူၼ်းတၢႆယွၼ်ႉၽေးဢိင်သၼ်ႇ ၶွင်ႇသီႇသိုၵ်းမၢၼ်ႈ ဢမ်ႇပၼ်ၽဝ်တီႈတိူင်းၸႄႈၵႅင်း လႆႈဢဝ်လူင်းမႃးတီႈမၼ်းတလေးသေ လႆႈၽဝ်ပၼ်တီႈတိူင်းမၼ်းတလေးယဝ်ႉဝႃႈၼႆ။ ၵူၼ်းၸွႆႈထႅမ်ၵူၼ်းထူပ်းၽေး သၽႃႇဝဢိင်သၼ်ႇ ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ဢေႇရႃႇဝတီႇထၢႆးဝႃႈ သင်ဝႃႈတေမႃးတီႈတိူင်းၸႄႈၵႅင်းၼႆႉ ပေႃးဝႃႈၼႆၸိုင် ၶွင်ႇသီႇသိုၵ်းမၢၼ်ႈၶဝ် ထတ်းတူၺ်း ပဵၼ်ၸုမ်းလႂ် လုၵ်ႉတီႈလႂ်မႃး တေၵႂႃႇတီႈလႂ် တေႁဵတ်းသင်ၸိူဝ်းၼႆႉ ပေႃးဝႃႈၶဝ်ထတ်းတူၺ်းမူတ်းယဝ်ႉၵွၼ်ႇ ၶဝ်ၸင်ႇတေပၼ်ၶႂၢင်ႉၶဝ်ႈၵႂႃႇ။ ယဝ်ႉၵေႃႈ တေၽဝ်ၶၢပ်ႈတူဝ်တၢႆယွၼ်ႉ ၸမ်တပ်ႉသိုၵ်းမၢၼ်ႈ သၢမ်သၢမ်လႄႈ ၵဵဝ်ႇၵပ်းၼႂ်းပိုၼ်ႉတီႈၸိူဝ်းၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ၵုမ်းၵမ်ဝႆႉမူတ်း။ သင်ဝႃႈၶဝ်ဢမ်ႇၶႂၢင်ႉပၼ် ပေႃးဝႃႈၼႆၸိုင် ဢမ်ႇၸၢင်ႈႁဵတ်းသင်ၼႆယဝ်ႉ။ တိူင်းၸႄႈၵႅင်းၼႆႉ ပေႃးႁူဝ်ပၢင်ႇမၢၵ်ႈ 80 လႆႈလူႉလႅဝ်မူတ်းယဝ်ႉ။ တိူၵ်ႈသႅဝ်ၼဵၵ်း ၸဝ်ႈၶဝ် တၵ်ႉၵျႃႇသီႇလႃႇၵေႃႈ လႆႈၵူၼ်ႇပင်းၵႂႃႇ။ ၸဝ်ႈၶဝ် ဢၼ်ပဵၼ်ၽူႈၵွၼ်းဝၢၼ်ႈမၼ်းၵေႃႈ လႆႈလူႉလွၼ်ႇၸွမ်းထႅင်ႈဝႃႈၼႆ။ ၼႂ်းတိူၵ်ႈသႅဝ်ၼဵၵ်း ၸဝ်ႈၶဝ် ၵူၼ်းပၢႆႈၽေးသိုၵ်းၽေးသိူဝ်ၶဝ် မႃးလိုဝ်ႈဝႆႉၸူဝ်ႈၶၢဝ်း ဢိင်သၼ်ႇယဝ်ႉၵေႃႈ ႁဵတ်းႁႂ်ႈပိုၼ်ႉတီႈၸိူဝ်းၼႆႉ လႆႈၵူၼ်ႇပင်းသေ ၵူၼ်းၸိူဝ်းဢၼ်ပၢႆႈၽေးသိုၵ်းၽေးသိူဝ်ၸိူဝ်းၼၼ်ႉၵေႃႈ လႆႈလူႉႁၢႆတၢႆၵႂႃႇတင်းၼမ်။ ၶွင်ႇသီႇသိုၵ်းမၢၼ်ႈၶဝ်သမ်ႉ ဢမ်ႇပၼ်ၸုမ်းၸွႆႈထႅမ်ၶဝ် ၶဝ်ႈၸွႆႈထႅမ်ယဝ်ႉဝႃႈၼႆ။ မိူဝ်ႈၼႃႈမၼ်း ပႆႇပဵၼ်ဢိင်သၼ်ႇဝၼ်းၼိုင်ႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇၼႂ်းတိူင်းၸႄႈၵႅင်း ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၶဝ် ဢွၼ်ၵၼ်ပၢႆႈၽေးသိုၵ်းၽေးသိူဝ်သေ ၵႂႃႇယူႇသဝ်းတီႈၵျွင်းမုၼ်ၸဝ်ႈလႄႈ တိူၵ်ႈလဵၵ်ႉၸဝ်ႈၶဝ်ၶဝ်ယူႇယဝ်ႉ။ ယွၼ်ႉပိူဝ်ႈၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ သင်ႇၵၸဝ်ႈလႄႈ ၸဝ်ႈၶဝ်ၶဝ် ၽွင်းတိုၵ်ႉတွပ်ႇလဵၵ်ႉၶဵင်ႇပၢႆၼႂ်းတိူင်းၸႄႈၵႅင်းၼၼ်ႉ လႆႈဢွၼ်ၵၼ်ပၢႆႈဝႃႈၼႆ။ ၵဵဝ်ႇၵပ်းငဝ်းလၢႆးသိုၵ်းသိူဝ်လႄႈ ပိုၼ်ႉတီႈဢၼ်ပဵၼ်ဢိင်သၼ်ႇၼႂ်းတိူင်းၸႄႈၵႅင်းၸိူဝ်းၼႆႉၵေႃႈ သိုပ်ႇၽိူင်းၵႂႃႇ ပႆႇလႆႈႁူႉၶေႃႈမုၼ်းမၼ်းလီလီ ယွၼ်ႉပိူဝ်ႈဝႃႈ လႅင်းၽူၼ်းမၼ်း ၶႂ်ႈၶၢတ်ႇဝႆႉဝႃႈၼႆ။ ငဝ်းလၢႆးၼႂ်းတိူင်းၸႄႈၵႅင်း ဝၢႆးသေတိတ်းတေႃႇလႆႈၵၼ် ၵဵဝ်ႇၵပ်းၼႂ်းပိုၼ်ႉတီႈၸိူဝ်းၼႆႉ ယွၼ်ႉပိူဝ်ႈဝႃႈ ၵူၼ်းထူပ်းၽေးဢိင်သၼ်ႇသေ ၵူၼ်းၸိူဝ်းလႆႈလူႉတၢႆၵႂႃႇၸိူဝ်းၼၼ်ႉ ၵမ်ႈၽွင်ႈၵေႃႈ တူႇၼဝ်ႈ ႁဵတ်းႁႂ်ႈဢၢႆမဵၼ်မၼ်း ၸၢင်ႈပဵၼ်တၢင်းပဵၼ်မႃးထႅင်ႈလႆႈၼႆၵွၼ်ႇဝႃႈၼႆ။ ၵူၼ်းမိူင်းပိုၼ်ႉတီႈၼႂ်းတိူင်းၸႄႈၵႅင်း လၢတ်ႈၼႄဝႃႈ ယၢမ်းလဵဝ် တီႈၼႂ်းတိူင်းၸႄႈၵႅင်းၼႆႉ ၵူၼ်းၸိူဝ်းမႃးၸွႆႈထႅမ်ၸိူဝ်းၼၼ်ႉ ဢမ်ႇမီးလွင်ႈႁူမ်ႇလူမ်ႈတွၼ်ႈတႃႇၶဝ်ယဝ်ႉ။ ယွၼ်ႉပိူဝ်ႈဝႃႈ ၵူၼ်းၸိူဝ်းတၢႆၵႂႃႇၸိူဝ်းၼၼ်ႉ ၵမ်ႈၽွင်ႈ ဢွၵ်ႇဢၢႆတူႇဢၢႆၼဝ်ႈမၼ်းယဝ်ႉဝႃႈၼႆ။ ယၢမ်းလဵဝ် တီႈတိူင်းၸႄႈၵႅင်းၼႆႉ ဢိင်သၼ်ႇ ၵမ်းၵမ်းၵႆႉသၼ်ႇၼႆႉ ႁဵတ်းႁႂ်ႈၶဝ်ႈၼမ်ႉတၢင်းၵိၼ် ၵူၼ်းမိူင်းၼႂ်းပိုၼ်ႉတီႈ လႆႈထူပ်းတၢင်းယၢပ်ႇ ပႃးၸဵမ်ယႃႈယႃလႄႈ ၼမ်ႉၵိၼ်ၸိူဝ်းၼႆႉၵေႃႈ လူဝ်ႇထႅင်ႈတင်းၼမ်ယဝ်ႉဝႃႈၼႆ။ ယွၼ်ႉၽေးဢိင်သၼ်ႇသေ ႁဵတ်းႁႂ်ႈတိူင်းၸႄႈၵႅင်း လႆႈလူႉလႅဝ်ၵႂႃႇတင်းၼမ်။ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်လူဝ်ႇတၢင်းၸွႆႈထႅမ်ၸိူဝ်းၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ် ႁႄႉႁၢမ်ႈဝႆႉ ၼင်ႇပိူၼ်ႈတေမႃးၸွႆႈထႅမ်လႆႈၼၼ်ႉ ၶဝ်တတ်းတၢင်းမၼ်းတင်းၼမ်ယူႇယဝ်ႉဝႃႈၼႆ။ ၵဵဝ်ႇၵပ်းၶၢဝ်ႇငၢဝ်းၼႂ်းပိုၼ်ႉတီႈတိူင်းၸႄႈၵႅင်း လႆႈမႃးၼႂ်းဝၼ်းထီႉ 30၊ 3 လိူၼ် ပီ 2025 ယၢမ်းႁူဝ်ၶမ်ႈ ၵူၼ်းၸိူဝ်းဢၼ်လွတ်ႈၽေးမႃးၸိူဝ်းၼၼ်ႉ သိုပ်ႇၽူင်းမႃးလႄႈ ၸင်ႇလႆႈလၢတ်ႈၼႄၼင်ႇၼႆ။ ထၢင်ႇတႄႉ ဢၼ်ၼွၵ်ႈမိူင်းၸွႆႈထႅမ်မႃးၸိူဝ်းၼၼ်ႉ ႁၢႆလၢႆၼႂ်းၵႄႈၼႂ်းၵၢင် ယွၼ်ႉမိၼ်းဢွင်ႇလၢႆႇ လူဝ်ႇၵၢၼ်ၸႂ်ႉတိုဝ်းၼႂ်းၵၢၼ်သိုၵ်းမၼ်းတင်းၼမ်လႄႈ တေၵႂႃႇၸႂ်ႉၼႂ်းတပ်ႉသိုၵ်းမၼ်းၵေႃႈ ၸၢင်ႈပဵၼ်လႆႈ။ ၶၢဝ်ႇငၢဝ်းဢၼ်ၼႆႉ ဢဝ်မႃးတီႈသိုဝ်ႇၶၢဝ်ႇ ဢေႇရႃႇဝတီႇထၢႆး။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈပႃႇမၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။